လဵၵ်းလၢႆးဢၼ်ဝႃႈၼၼ်ႉၼႆ ၽႂ်ႁူႉၽႂ်မေႃၵေႃႈ မၼ်းလီၶႃႈၼေႃႈ။ မၼ်းတိုၼ်းပဵၼ်ၽွၼ်းလီတႃႇၵူၼ်းၵေႃႉၼၼ်ႉ တႃႇတူင်ႇဝူင်းၼၼ်ႉ တႄႉတႄႉဝႃႈဝႃႈၶႃႈၼေႃႈ။ လဵၵ်းလၢႆးဢၼ်ဝႃႈၼၼ်ႉ ဢမ်ႇဝႃႈၵူၼ်းမီး ဢမ်ႇဝႃႈၵူၼ်းၽၢၼ်ၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမေႃ ဢမ်ႇၼၼ်ၵေႃႈ ႁဝ်းၶႃႈမီးၼၼ်ႉၼႆ မၼ်းတေပဵၼ်ၽွၼ်းလီ ယုၵ်ႉဢဝ်ၸၢတ်ႈပၢၼ်ႁဝ်းၼၼ်ႉ ၵႂႃႇႁွတ်ႈတီႈသုင် ၵႂႃႇႁွတ်ႈတီႈဢၼ်ႁဝ်းၶႃႈၶႂ်ႈလႆႈၶႂ်ႈပဵၼ်ၼၼ်ႉတႄႉတႄႉၼႆ ႁဝ်းၶႃႈတေမႃးတူၺ်းပိုၼ်း တွၵ်ႇတိူဝ်ႇ ဢႅမ်ႇပႅတ်ႉၵႃႇၶႃႈၼေႃႈ။ တွၵ်ႇတိူဝ်ႇ ဢႅမ်ႇပႅတ်ႉၵႃႇၼႆႉၼႆ ၵိူတ်ႇတီႈၼႂ်းမိူင်းၼႃႇပူႇရ တီႈၼႂ်းၸိုင်ႈမိူင်းဢိၼ်ႇတိယ။ ၵိူတ်ႇမႃးၼႂ်းၸၼ်ႉထၢၼ်ႈတီႈဢၼ်တႅမ်ႇတီႈသုတ်းၶႃႈၼေႃႈ။ ၸၼ်ႉဢထိသုတ ဢၼ်ဝႃႈၼၼ်ႉၶႃႈၼေႃႈ တႅမ်ႇတီႈသုတ်းၼႆ။ မိူဝ်ႈပၢၼ်ၼၼ်ႉ ယွၼ်ႉပိူဝ်ႈဝႃႈ ပိူၼ်ႈၸႅၵ်ႇၵူၼ်းပဵၼ်ၸၼ်ႉပဵၼ်ထၢၼ်ႈၼၼ်ႉၶႃႈၼေႃႈ။ ၶဝ်ၼႆႉပဵၼ်ၸၼ်ႉတီႈဢၼ်တႅမ်ႇတီႈသုတ်းၶႃႈၼေႃႈ။ ဢၼ်ပိူၼ်ႈဝူၼ်ႉဝႃႈ ၶဝ်ၼၼ်ႉၼႆ ပဵၼ်ၼင်ႇ ၵျူဝ်ႇပိူဝ်ႉၵျူဝ်ႇဢိူၼ်းၶဝ်။ မိူဝ်ႈမၼ်းၸၢႆးတိုၵ်ႉၶိုၼ်ႈႁဵၼ်းႁူင်းႁဵၼ်းၸိူဝ်းၼၼ်ႉ မိူၼ်ၸိူင်ႉၼင်ႇ ဢူၺ်းၵေႃႉႁူမ်ႈႁွင်ႈႁဵၼ်းၶဝ်ယဝ်ႉ ၶူးသွၼ်မၼ်းၸိူဝ်းၼႆႉၼႆ ဢမ်ႇပၼ်မၼ်းၼင်ႈၼိူဝ်တင်ႇၶႃႈၼေႃႈ။ ဢမ်ႇၶႂ်ႈလဵၼ်ႈၵေႃႉမၼ်း ဢမ်ႇႁတ်းလဵၼ်ႈၵေႃႉမၼ်း ဢမ်ႇႁတ်းယူႇၸမ်မၼ်းၼႆ ယွၼ်ႉပိူဝ်ႈဝႃႈ ၶဝ်ႁူႉဝႃႈ မၼ်းၼႆႉပဵၼ်ၵူၼ်းၸၼ်ႉထၢၼ်ႈတီႈဢၼ်တႅမ်ႇတီႈသုတ်းၶႃႈၼေႃႈ။ ၶူးသွၼ်ၶဝ်ၸိူဝ်းၼႆႉၵေႃႈ ၶဝ်ဢမ်ႇၸိူၵ်ႈဢမ်ႇလူမၼ်းၼႆ။ မၼ်းႁဵၼ်းလိၵ်ႈၼႆႉၼႆ မၼ်းဢမ်ႇလႆႈၼင်ႈၼိူဝ်တင်ႇမိူၼ်ပိူၼ်ႈၶႃႈၼေႃႈ။ မၼ်းၵေႃႈလႆႈၼင်ႈတီႈၼိူဝ် တီႈၽၢၵ်ႈသေႁဵၼ်းၼၼ်ႉၶႃႈၼေႃႈ။ တီႈတႂ်ႈလၢင်ႈ ပိူၼ်ႈလႆႈၼင်ႈၼိူဝ်တူဝ်ႈ မၼ်းလႆႈၼင်ႈတီႈၽၢၵ်ႈသေ လႆႈႁဵၼ်းၵႂႃႇၼႆ။ တွၼ်ႈၼင်ႇမၼ်းၸၢႆးတေၵႂႃႇၵိၼ်ၼမ်ႉၸိူဝ်းၼႆႉၼႆ မၼ်းၸၢႆးမီးသုၼ်ႇလႆႈတႃႇတေၵႂႃႇတၵ်းၵိၼ်ႁင်းၵူၺ်းၶႃႈၼေႃႈ။ မၼ်းၸၢႆးလႆႈၵႂႃႇၸႂ်ႉတႆးၵေႃႉမၼ်း ၸိူဝ်းဢၼ်ဢီးလူမၼ်းသေ တၵ်းၼမ်ႉၼၼ်ႉၼႆ ယွတ်ႇသႂ်ႇပၼ်သူပ်းမၼ်းၶႃႈၼေႃႈ။ ယဝ်ႉၵေႃႈ ပၼ်ၵွၵ်းၼၼ်ႉတီႈသူပ်းမၼ်းလႃးလႃးၼႆ မၼ်းၵေႃႈလႆႈႁႅၼ်ၼႃႈမၼ်းၶိုၼ်ႈသေ ၸႂ်ႉပိူၼ်ႈဢဝ်ၼမ်ႉထွၵ်ႇသႂ်ႇပၼ်။ ဝူၼ်ႉဝႃႈၼႆ သင်ၸိူဝ်ႉဝႃႈ ၵွၵ်းၼၼ်ႉၵႂႃႇထိမၼ်းၼႆ ၵွၵ်းၼၼ်ႉၵေႃႈတေၸပ်းၵျူဝ်ႇပိူဝ်ႉၵျူဝ်ႇဢိူၼ်းမႃးၸွမ်းၼႆၶႃႈၼႃႇ။ ဢၼ်ၼႆႉပဵၼ်တၢင်းတုၵ်ႉၶယၢပ်ႇၽိုတ်ႇတီႈမၼ်းၸၢႆးလႆႈထူပ်း ၼႂ်းၽွင်းမိူဝ်ႈႁဵၼ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽွင်းၼၼ်ႉၼႆ မီးၶူးၵေႃႉၼိုင်ႈ ဢၼ်ၸႂ်လီသေ ယွၼ်ႉပိူဝ်ႈဝႃႈ ၶိူဝ်းႁိူၼ်းမၼ်းၼၼ်ႉၼႆ မၼ်းၵေႃႈပဵၼ် ၸိုဝ်ႈၶိူဝ်းႁိူၼ်း ဢထိသုတ မိူၼ်ၵၼ်ၼၼ်ႉၶႃႈၼေႃႈ။ ၶူးၼႆႉၵေႃႈ မၼ်းၼၼ်ႉယူႇတီႈပဵၼ် ၸိူဝ်ႉၶိူဝ်းပျႃႇမၼသေလႄႈ မၼ်းၵေႃႈၸင်ႇလႆႈဢဝ်ၶိူဝ်းႁိူၼ်းမၼ်းၼၼ်ႉၼႆ လႅၵ်ႈလၢႆႈပၼ်မၼ်း။ ဝၢႆးမႃးၵေႃႈ ၸင်ႇလႆႈၸိုဝ်ႈထႅင်ႈဝႃႈ ဢႅမ်ႇပႅတ်ႉၵႃႇၼႆၶႃႈၼေႃႈ။ ဢႅမ်ႇပႅတ်ႉၵႃႇၼႆႉ ၸိုဝ်ႈမိူဝ်ႈလဵၵ်ႉလဵၵ်ႉမၼ်းၼၼ်ႉ ၸိုဝ်ႈႁွင်ႉဝႃႈ ၽိမ်းၼႆၶႃႈၼႃႇ။ မိူဝ်ႈၶဝ်လဵၵ်ႉၼၼ်ႉ ၸိုဝ်ႈတေႁွင်ႉဝႃႈ ၽိမ်းၼႆ။ ၵူၺ်းၵႃႈ ဝၢႆးသေၶူးသွၼ်ၼၼ်ႉၼႆ ဢီးလူမၼ်းသေလႄႈ ပၼ်ၸႂ်ႉၸိုဝ်ႈၶိူဝ်းႁိူၼ်းမၼ်းဝႃႈ ဢႅမ်ႇပႅတ်ႉၵႃႇ။ တီႈလွင်ႈဢမ်ႇၽဵင်ႇပဵင်း ယူႇတီႈလွင်ႈဢမ်ႇၸွမ်းတြႃးၸိူဝ်းၼႆႉသေလႄႈ ၽိမ်း ဢမ်ႇၼၼ်ၵေႃႈ ဢႅမ်ႇပႅတ်ႉၵႃႇၼႆႉ ၸင်ႇမီးၶိူင်ႈမီးယိူင်းဢၢၼ်း ပူၼ်ႉလွတ်ႈဢွၵ်ႇ တႂ်ႈတၢင်းတုၵ်ႉၶ တီႈဢၼ်ပိူၼ်ႈထၢင်ႇလဵၵ်ႉ တီႈဢၼ်ပိူၼ်ႈၶဵၼ်လဵၵ်ႉတဵၵ်းတဵင်။ မၼ်းၵေႃႈဝူၼ်ႉႁၼ်ဝႃႈ ဝူၼ်ႉသွၼ်ဝႃႈၼႆ ဢၼ်တေဢွၼ်ၸၢတ်ႈပၢၼ်မႃးၼၼ်ႉၼႆ ၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆ ႁႂ်ႈပိူၼ်ႈပေႃးယွမ်းႁပ်ႉလႆႈၼၼ်ႉၼႆ မီးပၢႆးပိင်ႇၺႃႇမဵဝ်းလဵဝ်ၼႆၶႃႈၼေႃႈ။ မီးပၢႆးပိင်ႇၺႃႇမဵဝ်းလဵဝ်ၼႆ။ ဝၢႆးသေၼၼ်ႉၵေႃႈ မၼ်းၵေႃႈတင်ႈၸႂ်တင်ႈၶေႃးသေႁဵၼ်း မၼ်းၼႆႉလႆႈမၢႆၼိုင်ႈ ၵူႈၽႃႇသႃႇၶႃႈၼေႃႈ၊ ၵူႈၽႃႇသႃႇ ၵူႈသပ်ႉၸႅၵ်ႉၼႆ တႃႇသေၼႆ။ ဝၢႆးသေသုတ်းတီႈႁူင်းႁဵၼ်းၸၼ်ႉသုင်ယဝ်ႉၼႆ မၼ်းၵေႃႈ မၼ်းၸၢႆးၶိုၼ်းၵႂႃႇတေႃႇၶိုၼ်ႈ ၸၼ်ႉၸွမ်တီႈ ပွမ်ႇပေႇၶႃႈၼေႃႈ၊ မိူင်းပွမ်ႇပေႇ။ ဝၢႆးသေယဝ်ႉၸၼ်ႉၸွမ်တီႈမိူင်းပွမ်ႇပေႇယဝ်ႉၼႆ မၼ်းၸၢႆးၵေႃႈၶိုၼ်းသိုပ်ႇၵႂႃႇၶိုၼ်ႈႁဵၼ်းၸၼ်ႉၸွမ်တီႈ ၸၼ်ႉၸွမ်ၶူဝ်ႇလမ်ႇပီႇယႃႇၼႆၶႃႈၼေႃႈ၊ ၸၼ်ႉၸွမ်ၶူဝ်ႇလမ်ႇပီႇယႃႇ တီႈမိူင်းဢမေႇရိၵၢၼ်ႇၶႃႈၼေႃႈ။ ၵႂႃႇႁဵၼ်းၽၢႆႇပရိၺ်ႇၺႃႇထူဝ်လႄႈ ပရိၺ်ႇၺႃႇဢဵၵ်ႇၼႆ တီႈမိူင်းဢမေႇရိၵၢၼ်ႇ။ မၼ်းၸၢႆးၼႆႉၼႆ ႁဵၼ်းယဝ်ႉၽၢႆႇၵၢၼ်မိူင်းလႄႈ ၽၢႆႇပၢႆးမၢၵ်ႈမီးယဝ်ႉၼႆ မၼ်းၸၢႆးၼႆႉ ၶိုၼ်းပွၵ်ႈမႃး ၼႂ်းမိူင်းဢိၼ်ႇတိယသေ ဢွၼ်ဢဝ်ၵူၼ်းၸၼ်ႉထၢၼ်ႈတႅမ်ႇၼၼ်ႉၶႃႈၼေႃႈ၊ ၵူၼ်းဢထိသုတၼႆႉၼႆ လုၵ်ႉၽိုၼ်ႉ ဢမ်ႇၼၼ်ၵေႃႈ လုၵ်ႉတေႃႇသူႈ ၵဵဝ်ႇလူၺ်ႈလွင်ႈသုၼ်ႇလႆႈသုၼ်ႇပဵၼ်ၶွင်ၶဝ်ၼႆ။ လိူဝ်သေၼၼ်ႉၵေႃႈၼႆ မၼ်းၸၢႆးၼႆႉလႄႈဝႃႈ ပဵၼ်ၵူၼ်းတီႈဢၼ်ၶဝ်ႈပႃး ဢမ်ႇၼၼ်ၵေႃႈ ပဵၼ်ႁူဝ်ပဝ်ႈ ၼႂ်းၵၢၼ်ဢၼ်ၶဵၼ်တႅမ်ႈမၢႆမီႈပိုၼ်းမိူင်း မၢႆမီႈၸိုင်ႈမိူင်းၼၼ်ႉၶႃႈၼေႃႈ ၵေႃႉၼိုင်ႈၶႃႈၼေႃႈ။ ယဝ်ႉၵေႃႈ မၼ်းၸၢႆးၼႆႉၼႆ ဢွၼ်ဢဝ်ၵူၼ်းဢထိသုတ ဢမ်ႇၼၼ် ၵူၼ်းၸၼ်ႉထၢၼ်ႈ ဢၼ်ပိူၼ်ႈတူၺ်းဝႃႈ မၼ်းပဵၼ်ၵျူဝ်ႇပိူဝ်ႉၵျူဝ်ႇဢူၼ်ႈၼႃႇ မီးသုၼ်ႇလႆႈသုၼ်ႇပဵၼ်မႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ မၼ်းၸၢႆးၼႆႉၼႆ ပဵၼ်ၵေႃႉဢၼ်ဢဝ်သႃႇသၼႃႇပုတ်ႉထ ၶဝ်ႈၵႂႃႇတီႈၼႂ်းမိူင်းဢိၼ်ႇတိယ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉ ပေႃးၶဝ်ႈမႃးတူၺ်းၼႆ ပၢႆးပိင်ႇၺႃႇဢၼ်ဝႃႈၼၼ်ႉၼႆ မၼ်းမီးၵႃႈၶၼ်တေႃႇၵူၼ်းႁဝ်း ၸိူင်ႉႁိုဝ်ၼႆၶႃႈၼေႃႈ။ ယုမ်ႇယမ်ဝႃႈ ဢူၺ်းၵေႃႉၶဝ်တေႁၼ်ၶႃႈၼေႃႈ။ ယုမ်ႇယမ်ဝႃႈ ဢူၺ်းၵေႃႉ ဢူၺ်းသဵဝ်ႇၶဝ်တင်းသဵင်ႈ တေပွင်ႇၸႂ်ၶႃႈၼေႃႈ ဝႃႈ ၵႃႈၶၼ်ပိင်ႇၺႃႇၼၼ်ႉၼႆ မၼ်းပဵၼ်ၸိူင်ႉ ယူႇတီႈၵူၼ်းဢထိသုတ ဢၼ်ၸၼ်ႉတႅမ်ႇသေပိူၼ်ႈၼၼ်ႉၼႆ ပိူၼ်ႈတူၺ်းႁၼ်ဝႃႈ ၵျူဝ်ႇပိူဝ်ႉၵျူဝ်ႇဢူၼ်ႈသေၼႆ လႆႈပဵၼ်မႃးၽူႈၶဵၼ်တႅမ်ႈမၢႆမီႈၸိုင်ႈမိူင်း ယဝ်ႉၵေႃႈပဵၼ်ၽူႈဢၼ်ယဝ်ႉတွၵ်ႇတႃႇၶႃႈၼေႃႈ ယဝ်ႉတွၵ်ႇတႃႇ ၽူႈဢၼ်လႆႈၽဵၵ်ႈတီႈ ယဝ်ႉပွႆႉၸၼ်ႉသုင်မႃးၼႆ လႆႈမႃးပဵၼ်ၽူႈၼမ်း ဢၼ်လႆႈမႃးပဵၼ်ၽူႈဢွၼ်ႁူဝ် ဢဝ်လွင်ႈလွတ်ႈလႅဝ်း ဢမ်ႇၼၼ်ၵေႃႈ ဢဝ်လွင်ႈဢၼ်ပဵၼ်ၶီႈၶႃႈပိူၼ်ႈၼၼ်ႉၼႆ လႆႈမီးသုၼ်ႇလႆႈသုၼ်ႇပဵၼ်မႃးၶိုၼ်းၼႆ။ ဢၼ်ၼႆႉပွင်ႇဝႃႈ မၼ်းဢမ်ႇယူႇတီႈဝႃႈ ႁဝ်းၶႃႈၽၢၼ်ႁႃႉမီးၼႆ ပၢႆးပိင်ႇၺႃႇၼၼ်ႉ ပဵၼ်သၢႆႁိူဝ်ႈလႅင်း တွၼ်ႈတႃႇၵူၼ်းႁဝ်းၶႃႈၼေႃႈ။ တွၼ်ႈတႃႇႁဝ်းတေၶိုၼ်ႈယႂ်ႇမႂ်ႇသုင်ၵႂႃႇမိူဝ်းၼႃႈၼၼ်ႉ မီးသၢႆႁိူဝ်ႈလႅင်း ပၢႆးပိၺ်ႇၺႃႇဢၼ်လဵဝ်ၵူၺ်း ဢၼ်တေၸွႆႈႁဝ်းလႆႈၼႆၶႃႈၼေႃႈ။ ၶႃႈၼေႃႈ ၶႃႈႁဝ်းၸၢႆးၵွၼ်းၶိူဝ်း မႂ်ႇသုင်တင်းသဵင်ႈၶႃႈ။